ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈၼႂ်း ၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၼႂ်းဝၼ်းထီႉ 26 ၼႆႉၶႃႈၼေႃႈ၊ ဝၼ်းထီႉ 26 1 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢမ်ႇပေႃးၶႂ်ႈၶႅမ်ႉၶႅၼ်ႇၼႂ်းတူဝ်ၼႂ်းၸႂ်လႄႈ ၶႂ်ႈလူင်လူင်လိုမ်းလိုမ်း ၵၢင်ၵၢင်ၵႃႈၵႃႈဝႆႉၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးထတ်းသၢင် လွင်ႈၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်သိုၵ်းၵၢၼ်သိူဝ် ၼႂ်းမိူင်းတႆးႁဝ်းၶႃႈၼႆႉၶႃႈၼေႃႈ။ ၵၢၼ်သိုၵ်းၵၢၼ်သိူဝ် ၼႂ်းမိူင်းတႆးႁဝ်းၶႃႈၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းမႃးထတ်းတူၺ်း ၼႂ်းၵၢၼ်သိုၵ်းၵၢၼ်မိူင်းႁဝ်းၶႃႈ ၼႂ်းမိူင်းတႆးၼႆႉၶႃႈၼႃႇ။ ပေႃးဝႃႈႁဝ်းမႃးပိုင်ႈဢိင်ၸႂ်ယႂ်ႇ ၸုမ်းသိုၵ်းၵူၺ်းၼႆတႄႉ မၼ်းတေဢမ်ႇပဵၼ်လႆႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ မၼ်းၸိူင်ႉႁိုဝ်လႄႈၼႆ ႁဝ်းၶႃႈၵူၼ်းမိူင်း ဢၼ်ယူႇၼႂ်းၼႃႈတီႈၵတ်းယဵၼ်ၼၼ်ႉၵေႃႈ လူဝ်ႇလႆႈပဵၼ်ႁူပဵၼ်တႃပၼ်တပ်ႉသိုၵ်း ဢၼ်ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉဢေႃႈ။ မီးၶၢဝ်ႇၸိူင်ႉႁိုဝ် မီးငၢဝ်းၸိူင်ႉႁိုဝ် လွင်ႈတူင်ႉၼိုင်ၵၢၼ်သိုၵ်းမိူၵ်ႈမီးၸိူင်ႉႁိုဝ်ၼႆ ႁဝ်းၶႃႈလူဝ်ႇလႆႈပၼ်ၸီႉၼႄသဵၼ်ႈတၢင်း လႄႈ ပွင်ႇလႅင်းထိုင် ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၼင်ႇႁိုဝ်တေဢမ်ႇတူၵ်းလွၵ်း ၽူႈမိူၵ်ႈမႆႈၼၼ်ႉၼႆၶႃႈၼေႃႈ။ ပေႃးဝႃႈလႆႈၵႂႃႇတူၵ်းလွၵ်းၼႂ်းၽူႈမိူၵ်ႈမႆႈယဝ်ႉၼႆ ပဵၼ်ၸိူင်ႉႁိုဝ်လႃႇၼႆ ၶၢဝ်းယၢမ်းတီႈဢၼ်ၶဝ်တေတူၵ်းသုမ်းႁိုဝ် ဢမ်ႇၼၼ် ၶၢဝ်းယၢမ်းဢၼ်တိုၵ်ႉယူႇလီတီႈၵတ်းယဵၼ် ဢၼ်ၶဝ်ဝူၼ်ႉၼၼ်ႉႁေ ၵူၺ်းၵႃႈ ၽူႈၶဵၼ်ၼၼ်ႉ ပိူၼ်ႈဢမ်ႇၼွၼ်း ဢၼ်ဝႃႈၼၼ်ႉ ဢၼ်ၼႆႉၵေႃႈ လီပွင်ႇၸႂ်ပၼ် ၼိူဝ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈတႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်းၽၢႆႇၶၢဝ်ႇ ၵူႈၽၢႆႇၽၢႆႇ မိူၼ်ၸိူင်ႉၼင်ႇ ၽၢႆႇ MNDAA ၶဝ် TNLA ၶဝ် ၶၢင် KIA ၶဝ် ၸိူဝ်းၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဝႃႈ ပိုင်ႈႁူမ်ႈယႃႇႁၵ်း ၽိူဝ်ႇသိူမ်ၶုပ်ႉၽႃႉၽႃႇ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းၵႅင်ႈၽိတ်းၵၼ် လွၵ်ႇတႃ ၸုမ်းသိုၵ်း SSPP ႁဵတ်းၼင်ႇႁိုဝ် SSPP ၼၼ်ႉ တေမီးႁႅင်းတႃႇတေတိုၵ်းလိုပ်ႈ RCSS ၵၼ်ၼၼ်ႉၵူၺ်းၶႃႈ။ ယႃႇၼႅတ်ႈၸႂ် ယႃႇၼႅတ်ႈယိၼ်းၸူမ်းၸွမ်းပိူၼ်ႈ ဢၼ်ၽိတ်းၵၼ်ၼၼ်ႉၶႃႈၼႃႇ၊ မၼ်းဢမ်ႇပဵၼ်တႄႉၶႃႈ။ ပေႃးပိူၼ်ႈၽိတ်းၵၼ်တႄႉတႄႉၼႆ ပိူၼ်ႈဢဝ်တၢင်ႇလူင်းႁဵတ်းၼၼ်ၶႃႈ၊ ပီႈၼွင်ႉၶဝ်ယႃႇယုမ်ႇၶႃႈၼႃႇ။ ၵမ်းဝႃႈဢဝ်တၢင်ႇလူင်း ၵမ်း သိုၵ်းၶၢင် သိုၵ်းၵူဝ်းၵၢင်ႉ ဢၼ်ၼႆႉ သိုၵ်း TNLA ၶဝ်ၽိတ်းမေႃးၵၼ် ၸိူင်ႉၼၼ်ၸိူင်ႉၼႆ ပိူၼ်ႈႁဵတ်းလွၵ်ႇတႃၵူၼ်းမိူင်းတႆးႁဝ်းၶႃႈၵူၺ်းၼႃႇ၊ ပိူၼ်ႈႁဵတ်းလွၵ်ႇတႃၵူၼ်းမိူင်းတႆးႁဝ်းၶႃႈၵူၺ်း။ ၼင်ႇႁိုဝ်ဝႃႈ ဢေႃႈ ၶဝ်ၸိူင်ႉၼႆၵေႃႈ ႁိမ်ၵၼ် ၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၼႆႉပဵၼ်ပီႈၼွင်ႉၶဝ် တေလႆႈလူင် တေလႆႈလိုမ်းၵၼ်ၵႂႃႇဝႃႈ ၶဝ်ၵေႃႈၽိတ်းၵၼ်ၵူၺ်းလူင်ၼႆၼႆႉ မၼ်းၸႂ်ႈၶႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇ ၶႂ်ႈႁၼ်တီႈတႄႉမၼ်းၼႆ တူၺ်း SSPP လႄႈ တူၺ်းဢဝ်သိုၵ်းၶူဝ်းၶဵဝ်ၼၼ်ႉၵူၺ်းၶႃႈလႃႈ။ ပိူၼ်ႈၵမ်ၵွင်ႈတေႃႇၵမ်ၵွင်ႈၼႆႉ ပေႃးပိူၼ်ႈဢဝ်တၢင်ႇလူင်းပျႃးၼႄထဵင်ၵၼ်ႁဵတ်းၼၼ်ၵူၺ်းတႄႉ မၼ်းပဵၼ်ၸိူင်းၵူၺ်းၶႃႈ၊ မၼ်းဢမ်ႇၸႂ်ႈလွင်ႈတႄႉ။ ပေႃးၶႂ်ႈႁၼ်လွင်ႈတႄႉၼႆ ပိူၼ်ႈႁဵတ်းၸိူင်ႉၼင်ႇၶဝ်ႁဵတ်းတင်းသိုၵ်းၶူဝ်းၶဵဝ် SSPP ၼၼ်ႉၶႃႈၼႃႇ။ ၶဝ်ႁဵတ်းၼၼ်ၶႃႈဢေႃႈ။ ဢၼ်ၼၼ်ႉ ၶဝ်တမ်းဢဝ်တၢင်ႇလူင်းၶႃႈႁိုဝ်လႃႇ၊ ၶဝ်တမ်းႁတ်းဢဝ်တၢင်ႇလူင်းၼိူဝ် ယႃႇ ၼိူဝ်တဝ်ႇယိၼ်းႁိုဝ် ၼိူဝ်ဝီႇသႅတ်ႉ ၼိူဝ်သင် ၼိူဝ်ၶၢဝ်ႇၶဝ်ၸိူဝ်းၼႆႉ ဢမ်ႇမီးၶႃႈလူးၼႃႇ၊ ဢမ်ႇမီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈမၼ်းမီးၼၼ်ႉၼႆ ပီႈၼွင်ႉၶဝ်ၶိုၼ်းဝူၼ်ႉတူၺ်းၶႃႈလႄႈ။ ၶိုၼ်းဝူၼ်ႉတူၺ်းၶႃႈလႄႈ။ ဢၼ်ၶဝ်ယိုဝ်းတၢႆပႅတ်ႈသိုၵ်းၶူဝ်းၶဵဝ်၊ ဢၼ်ၶဝ်ႁႅမ်တၢႆပႅတ်ႈသိုၵ်းၶူဝ်းၶဵဝ်၊ ဢၼ်ၶဝ်ႁေႃႈၵူၼ်းသိုၵ်းၶူဝ်းၶဵဝ်ၶိုၼ်ႈၵႃးပေႃးတႅၵ်ႇ၊ ဢၼ်ၶဝ်ၵႂႃႇယိုဝ်းတၢႆပႅတ်ႈသိုၵ်းၶူဝ်းၶဵဝ်ၸိူဝ်းၼၼ်ႉ တွင်းၶဝ်ဢဝ်တၢင်ႇလူင်းၶႃႈ၊ ဢမ်ႇၶႃႈ၊ ဢမ်ႇၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ႁဵတ်းၵႅင်ႈၽိတ်းမေႃးၵၼ်ယူႇၼႆႉၼႆႉ ၶဝ်ႁဵတ်းႁႂ်ႈသိုၵ်းတႆးႁဝ်းၶႃႈ ၵႂၢင်ၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၶဝ်ႁဵတ်းႁႂ်ႈသိုၵ်းတႆးႁဝ်းၶႃႈ ယုမ်ႇယမ်ဝႃႈ ၶဝ်ၼင်ႇၵၼ်ၶိုၼ်းၽိတ်းၵၼ်၊ ၶဝ်ၼင်ႇၵၼ်ၶိုၼ်းတႅၵ်ႇၸၢတ်ႈၼႆၵၼ်၊ ဢမ်ႇၸႂ်ႈၶႃႈ။ လွင်ႈၼႆႉ မီးလွင်ႈတႅၵ်ႇၸၢတ်ႈသင်ၼႆ ၸၢတ်ႈၸုမ်းဢူၺ်းလီပွတ်းႁွင်ႇ။ ၵူၺ်းၵႃႈ ဢၼ်ၼႆႉ ပိူၼ်ႈႁဵတ်းလွၵ်ႇတႃ မိူၼ်ၸိူင်ႉၼင်ႇ တပ်ႉသိုၵ်း RCSS ၶႃႈၵူၺ်းၼႃႇ။ ပိူၼ်ႈႁဵတ်းလွၵ်ႇတႃ တပ်ႉသိုၵ်း RCSS ၶႃႈၵူၺ်း။ ပိူၼ်ႈႁဵတ်းလွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူၺ်း။ ပေႃးဝႃႈၶဝ်ၽိတ်းၵၼ်တႄႉတႄႉၼႆ ၵွင်ႈတေႃႇၵွင်ႈၼၼ်ႉ ပိူၼ်ႈတႅဝ်ႇၵၼ်ၶဝ်။ ဢၼ်ၼႆႉ ၵဝ်ၵေႃႈပႃးၵွင်ႈ မႂ်းၵေႃႈပႃးၵွင်ႈ ႁဵတ်းၵႅင်ႈဝႅၼ်သႂ်ႇၵၼ် ၵျွၵ်းသႂ်ႇၵၼ်ႁႂ်ႈၼႆ။ ဢၼ်ၼႆႉ ပိူၼ်ႈလဵၼ်ႈၸဵင်း ပိူၼ်ႈၵႃႈလၢႆးၼႄတႆးႁဝ်းဢႃႈ။ ၵွပ်ႈပိူဝ်ႈဝႃႈ ႁဝ်းတႆးႁဝ်းၼၼ်ႉ မၼ်းမေႃလၢႆးၵတ်ႉၶႅၼ်ႇလႄႈ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၶိုၼ်းၵႃႈလၢႆးၼႄတႆးႁဝ်းၵူၺ်းၼႃႇ ပီႈၼွင်ႉၶဝ်ယုမ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈတႆးပွတ်းႁွင်ႇ ပိူၼ်ႈလဵၼ်ႈၸိူင်းၸိူင်ႉၼႆၼႆႉ ပိူၼ်ႈတေထူဝ်းဢဝ်ၼႃႈတီႈ တီႈၼၼ်ႈတီႈၼႆႈ တီႈၼၼ်ႈတီႈၼႆႈၼႆႉ ၼႂ်းသိုၵ်းၶူဝ်းၶဵဝ် SSPP ၼၼ်ႉ ပိူၼ်ႈတေၽၢၵ်ႇဢွၵ်ႇ ၽၢၵ်ႇဢွၵ်ႇ ၽၢၵ်ႇဢွၵ်ႇတီႈၶႃႈၼႆႉၼႃႇ ၸၢၼ်ႈပဵၼ်တႆးၼၼ်ႉ။ ၵူၺ်းၵႃႈ ဢၼ်ဢမ်ႇသုၵ်ႉဢမ်ႇယုင်ႈသင် ဢၼ်ယူႇၸွမ်း ဢၼ်ယူႇလႆႈၸွမ်းၵျွၵ်ႉမႄး သီႇပေႃႉ မိူင်းယႆၼႆႉ ၶဝ်မီးဢႃႇၼႃႇသင်။ ဢၼ်ၶဝ်မီးဢႃႇၼႃႇၼႆႉ ၶဝ်မီးဢႃႇၼႃႇၼိူဝ်ၵူၼ်းမိူင်းၵူၺ်း၊ ၵဵပ်းၶဝ်ႈၵဵပ်းၶွၼ်ႇ ယွၼ်းငိုၼ်းၵူၼ်းမိူင်းၵၼ်ၼၼ်ႉၵူၺ်း။ တႃႇတပ်ႉသိုၵ်း ၵူႈတပ်ႉသိုၵ်းၼၼ်ႉ ပိူၼ်ႈၸႂ်ႉၶဝ်ႁဵတ်းသင်ၵေႃႈ ၵႃႈလႆႈႁဵတ်းၼၼ်ႉ၊ ပိူၼ်ႈၸႂ်ႉၶဝ်ယူႇတီႈလႂ် ၵႃႈလႆႈယူႇတီႈၼၼ်ႈ။ ဢၼ်ၼႆႉၵူၺ်း။ ၵမ်ႈႁမ်ႉဝႃႈ ၶဝ်ၼင်ႇၵၼ်ၽိတ်းၵၼ် ၶဝ်ၼင်ႇၵၼ်တွႆႇၵၼ် ၶဝ်ၼင်ႇၵၼ်ႁႅမ်ၵၼ် ၶဝ်ၼင်ႇၵၼ်ႁႅမ်ႁိမ်ၼႃႈတီႈၵၼ်ၼႆ။ ဢၼ်ၼႆႉဝူၼ်ႉၽိတ်းၶႃႈ။ ပေႃးႁဝ်းဝူၼ်ႉဢၼ်ၼႆႉၼႃႇ ပေႃးႁဝ်းဝူၼ်ႉဝႃႈ ၶဝ်ႁိမ်ၵၼ် ၶဝ်တႅၵ်ႇၵၼ် ၶဝ်ၽိတ်းၵၼ်ၼႆ ႁဝ်းဝူၼ်ႉၽိတ်းၶႃႈ။ ဢၼ်ၼႂ်းဝၼ်းမိူဝ်ႈၼႆႉ ၶဝ်ၶိုၼ်းၵႃႈလၢႆးၼႄတႆးႁဝ်းၶႃႈ။ လၢႆးတႆးႁဝ်းၼၼ်ႉ မၼ်းၵႂႃႇၵႆၼႃႇဢလႃးလႄႈ ၵမ်းၼႆႉ ပိူၼ်ႈၵဵပ်းၺၢၼ်ႇမၼ်းလႆႈႁေၵေႃႈ ပိူၼ်ႈၶိုၼ်းၵႃႈလၢႆးၼႄႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၼႂ်းၸုမ်းဢူၺ်းလီပွတ်းႁွင်ႇၼႆႉ ဢမ်ႇမီးၽႂ်တႅၵ်ႇၽႂ်ၶႃႈ၊ ဢမ်ႇမီးၽႂ်မၢင်ၽႂ်၊ ဢမ်ႇမီးၽႂ်ယိုဝ်းၽႂ်။ လိူဝ်သေသိုၵ်းတႆး ဢၼ်ဝႃႈ ၶူဝ်းၶဵဝ်ၼၼ်ႉၵူၺ်း ပၼ်ၸုမ်း TNLA ယိုဝ်းတၢႆဝႃႈ၊ ၵမ်းသိုၵ်းၵူဝ်းၵၢင်ႉယိုဝ်းတၢႆဝႃႈ။ ဢၼ်ၼႆႉဢႃႈ ပိူၼ်ႈၶႂ်ႈၽဵဝ်ႈမူၺ်ႉတႆး ၸွင်ႇပီႈၼွင်ႉၶဝ်ႁူႉၼႄႇ၊ ၸွင်ႇပီႈၼွင်ႉၶဝ်ႁူႉၼႄႇ။ ဢၼ်ပီႈၼွင်ႉၶဝ်သူင်ႇမႃးပၼ်ၶၢဝ်ႇၸၢႆးဝၼ်း ဢၼ်သိုၵ်းၶၢင်ၶဝ်ႁဵတ်းႁၢႆႉ ႁဵတ်းပၼ် ဢီႈသင်ဢႃႈ ၽႅၼ်ႇၽုၵ်ႇၶေႃး တပ်ႉသိုၵ်း ဢၼ်ၼၼ်ႉပဵၼ်မိူဝ်ႈတႄႇၸႃႉ ၶဝ်ႁူမ်ႈၵၼ်လမ်းတိုၵ်း RCSS တီႈၼႂ်းၸႄႈဝဵင်းၼမ်ႉၶမ်း။ ဢၼ်ၼၼ်ႉမၼ်းႁိုင်ပူၼ်ႉမႃးယဝ်ႉၶႃႈ။ ၵူၺ်းၵႃႈႁဵတ်းသင်လႃႇၼႆ တႆးႁဝ်းၶႃႈ ဢၼ်ႁဵတ်းသိုၵ်းၶၢင်ၵေႃႈမီးၶႃႈဢေႃႈ။ ၵူၺ်းၵႃႈႁဵတ်းသင် ဢၼ်ၼႆႉတႄႉ ပိူၼ်ႈဝႃႈၸိူင်ႉႁိုဝ် ၽႆးၼမ်ၽႆးပေႉၼမ်ႉ ၼမ်ႉၼမ်ၼမ်ႉပေႉၽႆး ဢၼ်ဝႃႈၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းၶၢင်ၶဝ်ႁဵတ်းၼၼ်ယူႇၼၼ်ႉၼႆ တႆးႁဝ်းၶႃႈ ဢၼ်ယူႇၼႂ်းသိုၵ်းၶၢင်ၼၼ်ႉ ၸဵပ်းၸႂ်ၶႃႈၼႆ ၸဵပ်းဢေႃႈ။ ၵူၺ်းၵႃႈဝႃႈ ၼမ်ႉၼၼ်ႉမၼ်းဢေႇသေၽႆးပႅတ်ႈလႄႈ ဢမ်ႇၸၢင်ႈႁဵတ်းယူႇတူင်ႉၼိုင်ၶႃႈ။ ၵွပ်ႈၼၼ်လႄႈ ဢၼ်ႁဝ်းၶႃႈႁဵတ်းယူႇၼႆႉ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP ၼႆႉ ႁႅင်းၼမ် ၼမ်ႉၼမ်သေႁႅင်းၽႆးယူႇ ၵူၺ်းၵႃႈသမ်ႉဢမ်ႇမေႃၸႂ်ႉ သမ်ႉဢမ်ႇမေႃၸႂ်ႉ သမ်ႉဢမ်ႇမေႃႁူတ်း ဢၼ်ၼႆႉၶႃႈၼႃႇ သမ်ႉဢမ်ႇမေႃၸႂ်ႉ သမ်ႉဢမ်ႇမေႃႁူတ်း ပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇမေႃၸႂ်ႉ ဢမ်ႇမေႃႁူတ်းၼႆႉ ပဵၼ်ၸိူင်ႉႁိုဝ်လႃႇ ၵမ်းၼႆႉ ပေႃးပိူၼ်ႈမႃးပူတ်းပႅတ်ႈသၢႆၼမ်ႉမၼ်း ပေႃးပိူၼ်ႈမႃးပိၵ်ႉပႅတ်ႈၼမ်ႉမၼ်းၼႆၵေႃႈ ပိူၼ်ႈႁေႃႈၶိုၼ်ႈၵႃးပေႃးတႅၵ်ႇၵႂႃႇ ဢဝ်လူင်းႁူးလဝ်ပႅတ်ႈႁေ ဢၼ်ၼႆႉ ၸုမ်း SSPP ၵေႃႈဢမ်ႇႁတ်းဢဝ်တၢင်ႇလူင်း၊ ၼႂ်းၸုမ်းဢူၺ်းလီပွတ်းႁွင်ႇၵေႃႈ ဢမ်ႇႁတ်းဢဝ်တၢင်ႇလူင်း၊ ၸၢၼ်ႈၶဝ်ၵႂႃႇထွၵ်ႇလူင်းပႅတ်ႈႁူးလဝ်ၼႃႇ။ ၵွပ်ႈသင်လႄႈ ႁဝ်းႁူႉလႃႇၼႆ ၵွပ်ႈသင်ဝႃႈ ၵွပ်ႈပိူဝ်ႈဝႃႈ ၵူၼ်းဢၼ်လႅတ်းသႄးႁူၺ်ပၢႆႈလွတ်ႈၵႂႃႇၼၼ်ႉၵူၺ်း ဢၼ်ဢမ်ႇလႆႈလူင်းႁူးလဝ်ၼၼ်ႉၼႃႇ။ ၵမ်းၼႆႉ ႁဵတ်းသင် ၽၢႆႇၶၢဝ်ႇ SSPP ယဵၼ်ဝႆႉသီသီတႃႉ တေႁိုဝ်ႁတ်းဢွၵ်ႇမႃးၶႃႈလႃႇ ႁတ်းလၢတ်ႈဢွၵ်ႇမႃးတူၺ်းၶႃႈလႄႈ ပိူၼ်ႈမိူဝ်းတွၵ်ႇပႅတ်ႈႁူဝ်သူ ထိုင်ဝၢၼ်ႈႁႆးၵွၼ်ႇၼေႃႈ ၼႃႇ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ဢဝ်ၵႂႃႇတၢႆၸိူဝ်းၼၼ်ႉ ဢမ်ႇပႃးလုၵ်ႈလၢၼ် ၸိူဝ်ႉၶိူဝ်းသိုၵ်း ၶူဝ်းၶဵဝ်လူး၊ ပဵၼ်လုၵ်ႈလၢၼ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ လၢႆလၢႆၼၼ်ႉ ပွတ်းၸၢၼ်းမီးၶႃႈ။ ဢေႃႈ မီးၶႃႈဢေႃႈၼေႃႈ။ ၵေးသီးၼႆႉၵေႃႈ ပဵၼ်ပွတ်းၸၢၼ်းႁဝ်းၶႃႈလႄႈၼေႃႈ၊ မိူင်းသူႈၸိူဝ်းၼႆႉ ပဵၼ်ပွတ်းၸၢၼ်းႁဝ်းၶႃႈလႄႈ။ ဢၼ်ၼၼ်ႉၼႃႇ SSPP ၵူၼ်းလူင် SSPP တွင်ႈၵႂႃႇႁွင်ႉ တွင်ႈၵႂႃႇပဝ်ႇ တွင်ႈၵႂႃႇလၢတ်ႈမႃးဝႃႈ တေလႆႈသၢႆႈတႅၼ်းပၼ် ၵႃႈၼၼ်ႉၵႃႈၼႆႉ၊ ၵူၼ်းႁဝ်းဢၼ်သူၺွပ်းၵႂႃႇၼၼ်ႉ တေလႆႈဢဝ်မႃးၶိုၼ်း ၵႃႈၼၼ်ႉၵႃႈၼႆႉ တွင်ႈမီးၶႃႈ မီးၶႃႈ ယဵၼ်သီသီၶႃႈ။ ပေႃးပိူၼ်ႈဢဝ်တႆးတၢႆ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၵႃႈလၢႆးၼႄႁဝ်း သမ်ႉတေယုမ်ႇယမ်ဝႃႈ ပိူၼ်ႈႁဵတ်းႁင်းႁဝ်း ပိူၼ်ႈၽိတ်းၵၼ်ဢေႃႈ ပိူၼ်ႈမေႃးၵၼ်။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းၸိူင်းၼႄတႆးၵူၺ်း၊ တႆးသမ်ႉမေႃယုမ်ႇၼၼ်ႉၶႃႈၼႃႇ၊ တႆးသမ်ႉယုမ်ႇယမ်ပိူၼ်ႈငၢႆႈ။ ဢၼ်ၼႆႉၶႃႈၼႃႇ ၽၢၵ်ႇထိုင်ပီႈၼွင်ႉတႆးၶဝ်ၵူႈၵေႃႉၶႃႈ။ ဢမ်ႇဝႃႈႁႅင်းၵၢၼ်ယၢၼ်မိူင်း ဢမ်ႇဝႃႈၵူၼ်းဢၼ်ယူႇၼႂ်းမိူင်းၼၼ်ႉ ပိူၼ်ႈၵႃႈလၢႆးၼႄတႆးႁဝ်းၶႃႈယဝ်ႉ ၼႂ်းဝၼ်းမိူဝ်ႈၼႆႉ။ ဢၼ်ပိူၼ်ႈဝႃႈ သႃႇလၢႆးၼႆႉ သြႃႇသွၼ်လၢႆးၼႆႉ ၸိူင်ႉႁိုဝ်လႃႇၼႆ သြႃႇသွၼ်လၢႆးၼႆႉ မၼ်းတေၵဵပ်းဝႆႉၼိုင်ႈမဵဝ်းၶႃႈ ဢၼ်မၼ်းဢမ်ႇသွၼ်ပၼ်တပႄးမၼ်း၊ မၼ်းၵူဝ်တပႄးမၼ်း လုၵ်ႉၽိုၼ်ႉမၼ်း ဢၼ်ဝႃႈၼၼ်ႉ ၵဝ်ၶႃႈပႆႇတွၼ်ႉယိၼ်း။ ၶႄႇၼႆႉ ၶဝ်မီးၵႃႈႁိုဝ် ၶဝ်သွၼ်ပၼ်တင်းမူတ်းၵႃႈၼၼ်ႉၼႃႇ။ ၵူၺ်းၵႃႈ တႆးႁဝ်းၼႆႉ တေလႆႈၵဵပ်းဝႆႉၼိုင်ႈဢၼ်ၶႃႈဝႃႈ ၼိုင်ႈႁူဝ်ၶႃႈၼႃႇ လၢႆးတႆးႁဝ်းၶႃႈၼႆႉ မၼ်းတေဢမ်ႇသွၼ်ပၼ်တဵမ်ထူၼ်ႈ ဢၼ်ၼႆႉၶႃႈၼႆႉ တႆးႁဝ်းၶႃႈၼႆႉ မၼ်းပဵၼ်ၸိူင်ႉၼႆ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်ၶဝ်ဢမ်ႇသွၼ်ပၼ်ပိူၼ်ႈတဵမ်ထူၼ်ႈၼၼ်ႉ ပိူၼ်ႈၵဵပ်းၵႂႃႇႁေၵေႃႈ ၶိုၼ်းဢဝ်လၢႆးတႆးၼၼ်ႉ ၶိုၼ်းမႃးၵႃႈၼႄတႆး ၶိုၼ်းမႃးပျႃးၼႄတႆး။ ပီႈၼွင်ႉၵူၼ်းမိူင်းတႆးၶဝ် ဢမ်ႇယုမ်ႇယမ်ဝႃႈ ၶဝ်ၸိူဝ်းၼႆႉၽိတ်းၵၼ်ၼေႃႈ၊ ၶဝ်ၸိူဝ်းၼႆႉမၢင်ႁူဝ်ၵၼ်ၼေႃႈ၊ ၶဝ်ၸိူဝ်းၼႆႉတႅၼ်းႁူဝ်ၵၼ်ၼေႃႈ၊ ႁဝ်းတေယူႇငၢႆႈ ဢမ်ႇၸႂ်ႈၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈ ဝႃႉ UWSA ၼႆႉ တိုၵ်ႉမီးႁႅင်းယူႇ ပေႃးၼႆၸိုင် တႃႇဝႃႈ ၸုမ်းဢူၺ်းလီပွတ်းႁွင်ႇ ႁိုဝ်မၢၼ်ႈ တိုၼ်းဢမ်ႇမီးဝၼ်းတႅၵ်ႇၵၼ်လႆႈ။ ဢၼ်ၶဝ်ႁဵတ်းယူႇၼႆႉၵေႃႈ ပဵၼ်ၽႅၼ်ၵၢၼ် ၶႄႇ မၢၼ်ႈ ဝႃႉ ၼႂ်းသၢမ်ၸုမ်းၼႆႉ ႁဵတ်းၸိူင်ႉႁိုဝ်လႃႇၼႆ ပီႈၼွင်ႉၶဝ် ၶိုၼ်းမႃးထတ်းတူၺ်းၶႃႈလႄႈ၊ ၶိုၼ်းမႃးၸဵၼ်းၸႃးတူၺ်းၶႃႈၼႃႈ။ မိူၼ်ၸိူင်ႉၼင်ႇ သိုၵ်းၶၢင် KIA၊ သိုၵ်း TNLA၊ MNDAA ဝႃႉၵေႃႈ ဝိပ်ႇၶဝ်ၼႆႉ။ ၵူၺ်းၵႃႈ ဝႃႉဝိပ်ႇၸိူင်ႉႁိုဝ် ဝိပ်ႇၶဝ်ၸိူင်ႉၼႆၼႆႉ ၶဝ်ဝိပ်ႇတၢင်းၵူတ်ႉၶႃႈ၊ ၶဝ်ဢမ်ႇလႆႈဝိပ်ႇတၢင်းသိုဝ်ႈ။ ပေႃးဝိပ်ႇတၢင်းသိုဝ်ႈၼႆၵေႃႈ ပိူၼ်ႈတေႁူႉၼၼ်ႉၼႃႇ။ မိူၼ်ၸိူင်ႉၼင်ႇဝႃႈ ဝိပ်ႇတၢင်းၵူတ်ႉၼႆႉ ၶဝ်ၵေႃႈၸီႉၼႄတီႈမၼ်းႁေ ၶဝ်ၵေႃႈလၢတ်ႈၼႄတီႈမၼ်းႁေ။ ၵွပ်ႈသင်လႄႈ ပဝ်ႉမၢႆမၼ်းၼၼ်ႉ တူင်ႇၵၼ် တီႈၼႆႈတႆးၼမ် တီႈၼႆႈၵူၼ်းပၢႆႈၽေးၼမ် တီႈၼႆႈမီးသိုၵ်းၼႆ ပိူၼ်ႈပေႃးႁူႉမူတ်းဢႃႈ။ ၵူၺ်းၵႃႈ ဝႃႉၼႆႉၵေႃႈ ႁႃတၢင်းၽိတ်းမၢၼ်ႈ၊ ၵူၺ်းၵႃႈ မၢၼ်ႈၼႆႉ သမ်ႉယုမ်ႇဝႃႉ။ ဝႃႉၼႆႉ သင်ႇဝႃႈ ႁႂ်ႈပွႆႇတီႈၼႆႈ တီႈၼႆႈ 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 ဢဝ်ၶိူင်ႈမိၼ်ၵႂႃႇပွႆႇၼၼ်ႉ မၢၼ်ႈၵေႃႈ သမ်ႉႁဵတ်းၸွမ်း။ ဢၼ်တၢင်းၽိတ်းၼႆႉ ၵမ်းၼႆႉ ပေႃးဝႃႈ လုမ်းၵမ်ႇၽႃႇ ၸွႆးတြႃးမႃး ပေႃးၼႆၸိုင် ဢမ်ႇၸႂ်ႈဝႃႉၽိတ်း ပဵၼ်မၢၼ်ႈၽိတ်းဢႃႈ ၼႂ်းဝၼ်းမိူဝ်ႈၼႆႉ။ ၶဝ်ၼင်ႇၵၼ် ၵႃႈလၢႆးၼႄၵၼ်ၼႃႇၶႃႈ။ ၵမ်းၼႆႉ ႁဝ်းဢၼ်ပဵၼ်တႆး ဢၼ်ဢမ်ႇပေႃးႁူႉလွၵ်းလၢႆး ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းတႄႉတႄႉၼၼ်ႉၼႆႉ ႁဝ်းသမ်ႉမႃးယုမ်ႇဝႃႈ ၶဝ်ၽိတ်းၵၼ်ဢိူဝ်ႈ၊ ၶဝ်မေႃးၵၼ်ဢိူဝ်ႈ၊ ၶဝ်ထဵင်ၵၼ် ၶဝ်တေတွႆႇႁူဝ်ၵၼ်ၼႆ မၼ်းၸႂ်ႈၶႃႈ၊ မၼ်းၸႂ်ႈၶႃႈၼႃႇ။ ဢၼ်ၼႆႉ ပိူၼ်ႈၵႃႈလၢႆးၼႄတႆးႁဝ်းၵူၺ်း။ ဢၼ်ႁဝ်းလူဝ်ႇၼွင်ႇတႃႉလႄႈ မႆႈၸႂ်ၼႆႉ ၽၢႆႇသိုၵ်းၶူဝ်းလၢႆးၵူၺ်းၶႃႈ။ ၽၢႆႇၸုမ်းသိုၵ်းဢူၺ်းလီၶဝ်ၼၼ်ႉ ၶဝ်ၶႂ်ႈပဵၼ်ႁိုဝ်ပဵၼ် ၶဝ်ၶႂ်ႈပဵၼ်ၸိူင်ႉ ၶဝ်ၶႂ်ႈမၢင်ၵၼ်တၢႆ ဝၼ်းလၢႆပွၵ်ႈၵေႃႈ မၢင်ၶႃႈလႃႈ၊ ၶဝ်မၢင်ၵၼ်ၼေႃႈ။ ၵူၺ်းၵႃႈ ယွၼ်းၼွမ်းၶႃႈၼေႃႈ။ ၵူၺ်းၵႃႈဝႃႈ သင်ဝႃႈပဵၼ်သိုၵ်းၶူဝ်းၶဵဝ် SSPP ၶႃႈ ၸွမ်ၵႄႈၶဝ် ပေႃးၼႆတႄႉ ငႅၼ်ႉၵမ်းသိုဝ်ႈၶႃႈ။ ၸႃႉ ဢၼ်ငႅၼ်ႉၼၼ်ႉၼႆ ၶဝ်တေတိုၼ်းဢမ်ႇဢဝ်ပေႃႉတၢင်ႇလူင်း မိူၼ်ၸိူင်ႉၼင်ႇ ဢၼ်ၶဝ်ၽိတ်းၵၼ်ၼႆၶႃႈလူး ၼႃႈ၊ ဢၼ်ၶဝ်ထဵင်မေႃးၵၼ်။ ပေႃးဝႃႈပဵၼ်ၵူၼ်းႁဵတ်းၸၢၵ်ႈသႅင်တႄႉၵေႃႈ ၶႂ်ႈလီတူၺ်းဝႆႉၵေႃႈ ၵူၺ်းၵႃႈ ပေႃးဝႃႈပဵၼ်လွင်ႈတႄႉၼႆတႄႉ ပေႃးဢမ်ႇမေႃထတ်းၵေႃႈ တေဢမ်ႇႁူႉတႄႉၼင်ႇၵဝ်ႇ ၼႃႈ။ လွင်ႈဢၼ်ၸိူင်ႉ ၸိူဝ်းသိုၵ်းၶၢင် သိုၵ်းလွႆ သိုၵ်းၵူဝ်းၵၢင်ႉၶဝ် ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ဢၼ်တီႈယူႇၼႂ်းၵႄႈၵၢင်ၶဝ်ၼၼ်ႉၼႆ သိုၵ်းဝႃႉၼႆႉ ၸွတ်ႇမူတ်းၵူႈတီႈၶႃႈၼၼ်ႉ။ ၵူၺ်းၵႃႈ ၼႂ်းၼႃႈတီႈၶၢင်ၼၼ်ႉၼႆ ဝႃႉတေဢမ်ႇပေႃးႁတ်းၶဝ်ႈတႄႉတႄႉ။ ၵွပ်ႈသင်ၼႆ ၶၢင်ၼႆႉ တေႁၢႆႉ တေႁၢႆႉ။ ယဝ်ႉၵေႃႈ ဢၼ်ယူႇၸွမ်းၶၢင်ၼႆႉ သမ်ႉပဵၼ်ၸုမ်း PDF၊ PDF ၼႆႉ သမ်ႉပဵၼ်ၽႂ်လႃႇၼႆ ပဵၼ်ၸုမ်းသိုၵ်းၵူၼ်းမိူင်း။ ၸုမ်းသိုၵ်းၵူၼ်းမိူင်းၼႆႉ သမ်ႉပဵၼ်ၽၢႆႇဢွင်ႇသၢၼ်းသုၵျီႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈဝႃႈ လဝ်ႈၵဝ်ႇၼႂ်းၶူတ်ႇမႂ်ႇ ဢၼ်လဝ်ႈၼႆႉ ပိူၼ်ႈႁုင်မႃးမိူၼ်မိူဝ်ႈၵွၼ်ႇၼၼ်ႉၵူၺ်း၊ ၵူၺ်းၵႃႈ ပိူၼ်ႈမႃးပိၼ်ႇတဝ်ႈမၼ်းႁေ ၶိုၼ်းဢဝ်တဝ်ႈမႂ်ႇသႂ်ႇ ပိူၼ်ႈဝႃႈ ဢေႃႈ ဢၼ်ၼႆႉလဝ်ႈဢွၵ်ႇမႃးမႂ်ႇ ဢၼ်ၼၼ်ႉၵူၺ်းၶႃႈ ပီႈၼွင်ႉၶဝ်။ ၵၢၼ်သိုၵ်းၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ်ၶႃႈၼႆႉ လူမ်ႉၵႂႃႇ ပေႃးၼႆ တႃႇတေၶိုၼ်ႈမႃးပုတ်ႈတၢင်တႅၼ်းၼႆႉၵေႃႈ ၶႃႈၸဵၼ်းၸႃးၼႆႉ ယၢပ်ႇတႄႉတႄႉ၊ ၸဵၼ်းၸႃးၼႆႉ ယၢပ်ႇတႄႉတႄႉ။ ဢၼ်ဢဝ်လၢႆးတေႃႇသူႈလႄႈ ဢဝ်လၢႆးၵတ်းယဵၼ်တေႃႇသူႈလႄႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆႉ ၵဝ်ၶႃႈတိုၵ်ႉႁၼ်ၸဝ်ႈယွတ်ႈသိုၵ်း ၸဝ်ႈလဵဝ်ဢႃႈ။ မိူၼ်ၸိူင်ႉၶုၼ်သႃႇၵေႃႈ တၢပ်ႇဝႃႉတိုၵ်းဝႃႉ တၢႆၵေႃႈတၢႆ လိုမ်းၵေႃႈလိုမ်း ၵွႆၵေႃႈၵွႆၼႆႉ ဝႃႉၶဝ်ႁဵတ်းၸိူင်ႉၼႆ။ ၶုၼ်သႃႇမၢင်ၼၼ်ႉ လွႆလၢင်းႁႂ်ႈဝႃႉတၢႆၼမ် တႆးၵေႃႈတၢႆၼမ် မိူၼ်ၸိူင်ႉႁိုဝ်ၶႃႈ။ မိူဝ်ႈၵႃႈပူၼ်ႉမႃး ပိူၼ်ႈႁဵတ်းၼႄႁဝ်းယဝ်ႉ ၵမ်းၼႆႉ ႁဝ်းတေႁဵတ်းၵႂႃႇထႅင်ႈတၢင်းၼႃႈၼၼ်ႉ ပေႃး RCSS တိုၵ်ႉဝႃႈ ပဵၼ်ႁဝ်းၼင်ႇၵၼ်ဢိူဝ်ႈ ပဵၼ်ႁဝ်းၼင်ႇၵၼ်ဢိူဝ်ႈၼႆ သူၸဝ်ႈတႄႉဝူၼ်ႉဝႃႈ ပဵၼ်ႁဝ်းၼင်ႇၵၼ်ၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ၸုမ်းသိုၵ်းမိူၵ်ႈလိူင်ႇၸိူဝ်းၼၼ်ႉ ဢၼ်ၸုမ်းသိုၵ်းမိူင်းလိူင်ႇၸိူဝ်းၼၼ်ႉ ပိူၼ်ႈဝူၼ်ႉဝႃႈ ႁဝ်းပဵၼ်ပီႈၼွင်ႉပိူၼ်ႈယဝ်ႉ၊ ၶဝ်ဝူၼ်ႉဝႃႈ ႁဝ်းပဵၼ်ၵူၼ်းၼႂ်းၽႅၼ်ႇလိၼ်လဵဝ်ၵၼ်ယဝ်ႉ။ ဢၼ်ၼႆႉၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ ၸဝ်ႈယွတ်ႈသိုၵ်း လႆႈလူမ်ႉၵႂႃႇ ပေႃးၼႆၸိုင် တႃႇတေဝႃႈ SSPP ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ တိုၼ်းႁၢႆၵမ်းသိုဝ်ႈၶႃႈ။ တေလႆႈပဵၼ်ၵႃႈၵႂၢႆႇယေးႁိုဝ် ဢမ်ႇၼၼ် တေပဵၼ်တပ်ႉပႂ်ႉလႅၼ်လိၼ် ၶွင်ဝႃႉ UWSA တေလႆႈဢုပ်ႉပိူင်ႇတင်းမူတ်းၶႃႈ ၼႂ်းမိူင်းတႆးၼႆႉ။ ဢၼ်ဝႃႉ UWSA ၼႆႉ ၸင်းၼႃႇသမ်ႉ ပဵၼ်ၸုမ်းၸဝ်ႈယွတ်ႈသိုၵ်းၼႆႉၶႃႈၼႃႇ၊ ပဵၼ်ၸုမ်းၸဝ်ႈယွတ်ႈသိုၵ်းၼႆႉ။ ၵွပ်ႈသင်လႄႈၼႆ မၼ်းပဵၼ်ၸုမ်းလဵဝ် မၼ်းၸဝ်ႈပဵၼ်ၸုမ်းလဵဝ်လႄႈ ဢၼ်တေႃႇသူႈလွင်ႈဢၼ်ဢမ်ႇၸွမ်းတြႃးၼႆႉၼႃႇ၊ မၼ်းဢမ်ႇၸွမ်းတြႃးၼႆႉ။ မၼ်းဢမ်ႇၸွမ်းတြႃးၼႆႉ။ ၵွပ်ႈၼၼ်လႄႈ ဢၼ်တီႈဝႃႈ မၼ်းဢမ်ႇၸွမ်းတြႃးၼႆႉ ၸိူင်ႉႁိုဝ်လႃႇၼႆ ပိူၼ်ႈမၵ်းမၼ်ႈဝႃႈ ၸဝ်ႈယွတ်ႈသိုၵ်းၼႆႉ ပဵၼ်ၽူႈၵေႃႇၵၢၼ်ႁၢႆႉ။ ၵူၺ်းၵႃႈ ဢၼ်ၽူႈၵေႃႇၵၢၼ်ႁၢႆႉတူဝ်တႄႉၼၼ်ႉ သမ်ႉဝႃႈပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၸွင်ႇပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ မီးပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၼႂ်းဝၼ်းထီႉ 7 2 လိူၼ် ပီ 2025 ဢၼ်တေၸတ်းႁဵတ်းတီႈမိူင်းပၼ်ႇ ဢၼ်ဝႃႈၼၼ်ႉ ႁႂ်ႈၽၢင်ႉသတိလႄႈ ဢဝ်ႁူမ်ႇလူမ်ႈ ၼႅၼ်ႈၼႅၼ်ႈၼႃၼႃၼႆၶႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉၶဝ် ပၼ်တၢင်းႁၼ်ထိုင်မႃးၶႃႈၼႃႇ။ ၽၢၵ်ႇဝႆႉ ၼႂ်းၸုမ်းလုၵ်ႉၶိုၼ်ႈ RCSS ၶဝ်။ ၵွပ်ႈၼၼ်လႄႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ႁဝ်းၶႃႈ တေလူင်းၼႂ်းပိုၼ်ႉတီႈ ၸႄႈဝဵင်းမိူင်းပၼ်ႇ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ႁၼ်ထိုင်ဝႃႈ ၼွင်ႇတႃႉ ၽူႈယႂ်ႇၵူၼ်းလူင်လႄႈ ပဵၼ်ဢၼ်ၸႂ်ဢမ်ႇလီ။ ၼႂ်းဝၼ်းမိူဝ်ႈၼႆႉ ၽူႈၶဵၼ် RCSS ၼၼ်ႉ ႁွပ်ႇတူဝ်မူတ်းယဝ်ႉ။ ၵွပ်ႈၼၼ်လႄႈ ဢၼ်တႃႇတေႁဵတ်း ဝၼ်းၸိူဝ်ႉၸၢတ်ႈ ႁိုဝ်ဢမ်ႇၼၼ် ဝၼ်းၸိူဝ်ႉၸၢတ်ႈ ဝၼ်းလုၵ်ႉၶိုၼ်ႈ ဢၼ်ၼႆႉၵေႃႈ ပဵၼ်ဢၼ်မႆႈၸႂ်တႃႇ ၸုမ်း RCSS ႁဝ်းၶႃႈ တႄႉတႄႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈသတိ ၾၢင်ႉယႂ်ႇယႂ်ႇၼမ်ၼမ်။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇငၢဝ်းဢၼ်လွတ်ႈဢွၵ်ႇမႃးတၢင်းၼွၵ်ႈၼၼ်ႉ တေဢမ်ႇပေႃးၶႅမ်ႉလႅပ်ႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လႆႈႁူႉၶၢဝ်ႇငၢဝ်းမႃးၼၼ်ႉ ပၼ်တၢင်းႁၼ်ထိုင်မႃးတီႈၶႃႈႁဝ်းၸၢႆးဝၼ်း၊ ဢမ်ႇၼၼ်ၵေႃႈ တေပၼ်ၵႂႃႇတီႈၽူႈယႂ်ႇၵူၼ်းလူင်ႁဝ်းၶဝ်ႁိုဝ် ဢမ်ႇၼၼ် တေပၼ်ၵႂႃႇတီႈ ႁူဝ်ထႅဝ်ႁူဝ်ႁၢၼ်ၶဝ် တီႈၵူၼ်းႁူႉၸၵ်းမိုတ်ႈၵိုဝ်းၸမ်ၸႂ်ဝႆႉၽွင်ႈယဝ်ႉႁိုဝ်ၼႆ ဢမ်ႇႁူႉၶႃႈၼႃႇ။ ဢၼ်ၼႆႉၵေႃႈ လီလႆႈၾၢင်ႉၵၼ်တႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႂ်ႇသုင်ၶႃႈ ပေႃႈလုင်းဝၼ်းႁဝ်းၶႃႈ။ ယူႇတီႈၼႆႈ ပၼ်သေပၼ်ႁႅင်းယူႇၶႃႈ ယႃႇပေပွင်ႉလႃႇၼႄး ၶူဝ်းလၢႆး မဵဝ်းဢမ်ႇၸႂ်ႈ ယွၼ်ႉတၢင်းၽိတ်းၶဝ် လူဝ်ႇပၼ်ၾၢင်ႉသတိၶဝ် လူဝ်ႇပၼ်တၢင်းႁၼ်ထိုင် လူဝ်ႇပၼ်ႁႅင်းၸႂ်ၶဝ်ဢေႃႈ၊ လူဝ်ႇပၼ်ၶၢဝ်ႇၶဝ် ၵႆႉၵပ်းသိုပ်ႇ ပၼ်ႁႅင်းၸႂ်ၶဝ်ဢေႃႈ။ ၶႃႈႁဝ်းတႄႉ မီးပီႈၼွင်ႉၶူဝ်းၶဵဝ် SSPP သေတႃႉၵေႃႈ ဢမ်ႇထုၵ်ႇၸႂ် ဢမ်ႇထုၵ်ႇၸႂ်ထုၵ်ႇႁူ ဢမ်ႇမႅၼ်ႈၸႂ် ဢိမ်ႇမိူဝ်ႇၸုမ်းၶူဝ်းၶဵဝ် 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 လၢႆးဢမ်ႇမီးပဵၼ်ပီႈၼွင်ႉသေတႃႉၵေႃႈ ၸုမ်းၶူဝ်းလၢႆးဢမ်ႇမီးပဵၼ်ပီႈၼွင်ႉၶႃႈသေတႃႉၵေႃႈ ပဵၼ်ႁႅင်းၸႂ် ယွၼ်ႉၶဝ်ပဵၼ်သၢႆၸႂ်ၵူၼ်းမိူင်းတႆး ၸၢဝ်းၶိူဝ်းတႆးၼၼ်ႉၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉ တီႈပၼ်တၢင်းႁၼ်ထိုင်မႃးၼႆႉၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵူၼ်းၼႂ်းသိုၵ်းၶူဝ်းၶဵဝ်ၶႃႈၼႃႇ၊ ပဵၼ်ၵူၼ်းၼႂ်းသိုၵ်းၶူဝ်းၶဵဝ်ၶႃႈ။ ၵွပ်ႈၼၼ်လႄႈ ဢၼ်ပဵၼ်ၵူၼ်းၼႂ်းသိုၵ်းၶူဝ်းၶဵဝ်ႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်လႃႇၼႆ ၽူႈလႅတ်းသႅဝ်းၵေႃႈ တိုၵ်ႉၵိုတ်းၼမ်ဢေႃႈၶႃႈ၊ ႁူႉပၼ်တၢင်းႁၼ်ထိုင်ၵေႃႈ တိုၵ်ႉၵတ်ႉၶႅၼ်ႇယူႇ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ် တေႁူႉလွင်ႈတၢင်းဢၼ်ပဵၼ်တႄႉမီးတႄႉယူႇၵမ်ႈၽွင်ႈသေ တေပၼ်တၢင်းႁၼ်ထိုင်မႃးတီႈၶၢဝ်ႇၸၢႆးဝၼ်းႁိုဝ် ဢမ်ႇၼၼ် တေယုမ်ႇၸႂ်ဝႆႉသေၵေႃႉၵေႃႉႁိုဝ်ၼႆ ဢမ်ႇႁူႉၶႃႈၼေႃႈ။ လွင်ႈၼႆႉတႄႉ ၵူၼ်းၵေႃႉသူင်ႇၼၼ်ႉ ၶႃႈႁဝ်းယွၼ်းပိၵ်ႉ ၸိုဝ်ႈသဵင်လႄႈ လိုဝ်းၼၢမ်း တီႈယူႇတၼ်းသဝ်းမၼ်းၸဝ်ႈဝႆႉၼႆၶႃႈ။ ယိၼ်းၸူမ်းၶႃႈ။ ဢၼ်ၼႆႉၵေႃႈ ၾၢင်ႉထိုင် ငဝ်ႈၸိုင်ႈလွႆတႆးလႅင်း ဝၼ်းၶွပ်ႈၶူပ်ႇၸိူဝ်ႉၸၢတ်ႈ ငိၼ်းၶၢဝ်ႇမႃးဝႃႈ ဝၼ်းပွႆးၼၼ်ႉဝႃႈ မွၵ်ႇပႃးသိုၵ်းမၢၼ်ႈၶဝ်ႈႁူမ်ႈ ဝၼ်းပၢင်ပွႆး တီႈလွႆတႆးလႅင်းႁေလႃႇ ၼႆ ၵူႈၸုမ်း ဢၼ်ဢမ်ႇၼႃႇလူဝ်ႇသိုၵ်းမၢၼ်ႈ ဢၼ်တိုၵ်းမၢၼ်ႈယူႇၼႆႉ တေႁၼ်ၽိတ်းၽေးၶဵၼ်တေယႂ်ႇ ႁၢဝ်ႈႁႅင်းဢမ်ႇႁၢင်ႉ ၸုမ်းၸၢဝ်းၶိူဝ်းၵေႃႈ တေတိုၵ်းပႃး RCSS ၶူဝ်းလၢႆးဢမ်ႇႁၢင်ႉ ပႂ်ႉတူၺ်းလႄႈၼႆၶႃႈၼေႃႈ။ ဢၼ်ၼႆႉတႄႉမၼ်း ဢမ်ႇၽိတ်းမွၵ်ႇပႃးမၢၼ်ႈၵေႃႈ ၼႂ်းဝၼ်းမိူဝ်ႈၼႆႉ ၶဝ်ၵေႃႈတိုၼ်းတူဝ်ႈပူႇတဵဝ်းၶႃႈ။ ၶဝ်တိုၼ်းယိုဝ်းမႃး ၶဝ်တိုၼ်းမၵ်းမၼ်ႈဝႃႈ RCSS ပဵၼ်ၽူႈၶဵၼ်ၶႃႈၼႃႇ။ ဢၼ်ၼႂ်းဝၼ်းမိူဝ်ႈၼႆႉ ဢၼ်မၵ်းမၼ်ႈ မၢၼ်ႈပဵၼ်ၽူႈၶဵၼ်ယူႇၼႆႉ တေပဵၼ်ယၢင်းၶႃႈၼႃႇ။ ယၢင်း မွၼ်း ဢၼ်ၼႆႉၵူၺ်း ယၵ်ႉၶႅင်ႇ ယၵ်ႉၶႅင်ႇၼႆႉ တင်းမၵ်းမၼ်ႈ RCSS ပဵၼ်ၽူႈၶဵၼ်ၵွၼ်ႇၼေႃႈ ၼႃႇ။ မိူၼ်ၸိူင်ႉၼင်ႇ ၸုမ်းယၢင်းၶဝ်ၼႆႉ တိုၼ်းဢမ်ႇမၵ်းမၼ်ႈ RCSS ၵေႃႈဢမ်ႇလႆႈပဵၼ်ၽူႈၶဵၼ်ၶဝ်။ မိူၼ်ၸိူင်ႉၼင်ႇ မွၼ်းၵေႃႈဢမ်ႇလႆႈမၵ်းမၼ်ႈဝႃႈပဵၼ် ၽူႈၶဵၼ်ၶဝ် ဢၼ်ၼႆႉၶႃႈၼႃႇ။ ၼႂ်းၸုမ်းလူင်းလၢႆးမိုဝ်း NCA ၵူႈၸုမ်းၸုမ်းၼၼ်ႉ ပိူၼ်ႈတိုၵ်းမၢၼ်ႈၵၼ်ၵူႈၸုမ်းၸုမ်းၶႃႈၼႃႇ။ ပိူၼ်ႈတိုၵ်းၵၼ်ၵူႈၸုမ်းၸုမ်းၶႃႈ။ ပိူၼ်ႈတိုၵ်းမၢၼ်ႈ တိုၵ်းမၢၼ်ႈ တိုၵ်းမၢၼ်ႈ။ ၵူၺ်းၵႃႈ ႁဵတ်းသင်လႄႈၼႆ ၸုမ်းၸဝ်ႈယွတ်ႈသိုၵ်း ဢမ်ႇတိုၵ်းမၢၼ်ႈ။ ပေႃးမၢၼ်ႈယိုဝ်းဢွၼ်တၢင်း မၼ်းၵေႃႈ ၸဝ်ႈၵေႃႈ ႁူႉၵႃႈလႆႈၵႅတ်ႇၶႄတူဝ် ၵွပ်ႈပိူဝ်ႈဝႃႈ မၼ်းၸဝ်ႈပဵၼ်ႁူဝ်ပဝ်ႈၼႃႇယၵ ၼႂ်းၸုမ်းလူင်းလၢႆးမိုဝ်း NCA ၵိုတ်းတိုၵ်းၸဵတ်းၸုမ်းၼၼ်ႉ ပိူၼ်ႈတိုၵ်ႉယုၵ်ႉယွင်ႈမၼ်းၸဝ်ႈ ပဵၼ်ႁူဝ်ပဝ်ႈ ပဵၼ်ၽူႈၼမ်း ၸိုင်ႈယူႇၼႆလႄႈ ဢၼ်ၼႆႉ လူဝ်ႇလႆႈႁဵတ်းၸွမ်း ၸီးၵၢၼ်တြႃး ဢၼ်မၼ်ႈမႅၼ်ႈ ဢၼ်ၸိုဝ်ႈသႂ် လွင်ႈၼႆႉ ပွင်ႇၸႂ်ပၼ် ၼႂ်းၸုမ်း RCSS လႄႈ ၽူႈၶဝ်ႈႁူမ်ႈၵၢၼ်ၸိူဝ်ႉၸၢတ်ႈႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်တီႈႁဵတ်းလူင်းလၢႆးမိုဝ်း NCA ၼႆႉ ႁဵတ်းသင်လႄႈ သမ်ႉပိုတ်ႇၼႃႈသိုၵ်းၸူးၸၢဝ်းၶိူဝ်းလႃႇၼႆ ၼႂ်းဝၼ်းမိူဝ်ႈၼႆႉ မၼ်းၸဝ်ႈဢမ်ႇလႆႈပိုတ်ႇၼႃႈသိုၵ်းၸူးၸၢဝ်းၶိူဝ်းၶႃႈ။ ၵူၺ်းၵႃႈ ၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ မၵ်းမၼ်ႈမၼ်းၸဝ်ႈပဵၼ်ၽူႈၵေႃႇၵၢၼ်ႁၢႆႉ၊ မၼ်းၸဝ်ႈႁဵတ်းၵၢၼ်တႃႇပီႈၼွင်ႉၵူႈၸၢဝ်းၶိူဝ်းၼႂ်းမိူင်းတႆး။ ၵူၺ်းၵႃႈ ဢၼ်ႁၼ်ၽိတ်းႁၼ်ပိူင်ႈမၼ်းၸဝ်ႈယူႇၼႆႉ ၵွပ်ႈပိူဝ်ႈဝႃႈ ႁူဝဝ် ဢဝ်ၶေႃႈၵႂၢမ်းတီႈပိူၼ်ႈ မႃးၶိုၼ်းႁဵတ်းတေႃႇၸၢဝ်းၶိူဝ်းႁဝ်းၼင်ႇၵၼ်ၼႆ ၼႂ်းဝၼ်းမိူဝ်ႈၼႆႉ လႆႈႁၼ်တႂ်ႈတႃမႃးၵေႃႈ ၼမ်ယဝ်ႉ။ ၵွပ်ႈသင်လႄႈၼႆ ဢၼ်တီႈပီႈၼွင်ႉၶဝ် ၼွင်တႃႉမႆႈၸႂ် ၽိတ်ႈမွၵ်ႇႁွတ်ႈပႃးမၢၼ်ႈ ၵွပ်ႈသင် ၸုမ်းလႂ်လႃႇ ဢမ်ႇလႅၼ်ႈၶဝ်ႈႁႃမၢၼ်ႈ။ ဢၼ်တီႈၸုမ်းၵူဝ်းၵၢင်ႉ TNLA ၶၢင် KIA AA ၶဝ်ၵေႃႈလူဝ်ႇလႆႈဢုပ်ႇမၢၼ်ႈၼႃႇ။ ၵမ်းၼႆႉ ဢၼ်တီႈပေႃးဢမ်ႇယွမ်းဢုပ်ႇမၢၼ်ႈၵေႃႈ မိူၼ်ၸိူင်ႉၼင်ႇၸုမ်းၶဝ်ၼႆႉလူး၊ မိူၼ်ၸိူင်ႉၼင်ႇၵႂႃႇမီးၸွမ်ပိဝ်ၶွင်ၽႂ်ၶွင်မၼ်းၼၼ်ႉ လုမ်းၵမ်ႇၽႃႇ တီႈလႂ်လႃႇ မႃးတင်ႈပၼ်ၶဝ်ၸွမ်ပိဝ်ၶဝ်ၼၼ်ႉ။ ဢၼ်လိူင်ၶဵဝ်လႅင်ၵိုၵ်းပိုၼ်းၼႂ်းမိူင်းတႆးၼၼ်ႉ ပဵၼ်ၸွမ်ပိဝ်မိူင်းႁူမ်ႈတုမ် ဢမ်ႇၸႂ်ႈၸွမ်ပိဝ်တႆး။ ၸွမ်ပိဝ်မိူင်းႁူမ်ႈတုမ်ၼႆႉ တေပဵၼ်လိူင်ၶဵဝ်လႅင် ၵၢင်မၼ်းတေမီးလုၵ်ႈလိူၼ်ၼၼ်ႉ ပဵၼ်ၸွမ်ပိဝ်မိူင်းႁူမ်ႈတုမ်တႆး။ ဢၼ်ၼႆႉ မၢၼ်ႈၵေႃႈ ယၢမ်ႈယူႇလႄႈ ၼပ်ႉယမ်ပႃးတႂ်ႈၸွမ်ပိဝ်ဢၼ်ၼႆႉမႃးၶႃႈၼႃႇ ပီႈၼွင်ႉၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ သိုၵ်းလွႆ TNLA MNDAA ၶဝ်ၸိူဝ်းၼႆႉ ၵဝ်တုင်းၸွမ်ပိဝ်ၽႂ်လႂ်မႃး မိူၼ်ၸိူင်ႉၶၢင်ၶဝ်ၸိူဝ်းၼႆႉ ၶဝ်ၽႂ်လႂ် လုမ်းၵမ်ႇၽႃႇတီႈလႂ် လူင်းလၢႆးမိုဝ်းၵိုတ်းတိုၵ်းတီႈလႂ် ဢဝ်လိၵ်ႈႁူမ်ႈမၢႆၵိုတ်းတိုၵ်းၵၼ်တီႈလႂ် ယဝ်ႉလုမ်းၵမ်ႇၽႃႇမိူင်းလႂ် ဢၼ်မႃးမၵ်းမၼ်ႈ ႁႂ်ႈပဵၼ်ၸွမ်ပိဝ်ၶဝ်တင်ႈၶိုၼ်ႈမႃးၼၼ်ႉ။ မိူၼ်ၸိူင်ႉၼင်ႇ ၸွမ်ပိဝ်မိူင်းႁူမ်ႈတုမ်ဢၼ်ဝႃႈၼႆႉ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ႁဝ်းဢမ်ႇၸႂ်ႉလိူင်ၶဵဝ်လႅင် ၵၢင်မၼ်းမီးဝူင်းလိူၼ်လႆႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၢၼ်ႈၸႂ်ႉဢႃႇၼႃႇယိုတ်းမိူင်းသေ ၸင်ႇဝႃႈ မိူင်းၵူႈမိူင်းမိူင်းၼၼ်ႉ တူၵ်းယူႇတႂ်ႈဢႃႇၼႃႇသိုၵ်းမၢၼ်ႈ။ ၵမ်းၼႆႉ တူၵ်းယူႇတႂ်ႈဢႃႇၼႃႇသိုၵ်းမၢၼ်ႈ မိူၼ်ၸိူင်ႉၼင်ႇ မၢၼ်ႈမိူဝ်ႈၵူႈပွၵ်ႈ ၶဝ်ၵေႃႈယၢမ်ႈၸႂ်ႉၸွမ်ပိဝ်မွၼ်း ၸွမ်ပိဝ်မွၼ်း။ မွၼ်းၼႆႉပဵၼ်ၸိူင်ႉႁိုဝ် ၼၢင်းဢွင်ႇသၢၼ်းသူႉၵျီႇၼႆႉ ပဵၼ်မွၼ်း ပဵၼ်ၸၢဝ်းၶိူဝ်းမွၼ်း။ ယဝ်ႉၵမ်းၼႆႉ ၶိုၼ်းမႃးပိၼ်ႇပဵၼ် လိူင်ၶဵဝ်လႅင်သမ်ႉ ဢဝ်လၢဝ်မႃးသႂ်ႇၵၢင်မၼ်း။ ဢၼ်ၼႆႉ ၶဝ်ၶႂ်ႈဝႃႈ ၼိၵ်ႈၼၢမ်ႇ လိူင်ၶဵဝ်လႅင် ၵၢင်မၼ်းမီးဝူင်းလိူၼ်ၼၼ်ႉ ဢၼ်ၼၼ်ႉၶႃႈၼႆႉ။ လၢဝ်ၼႆႉမၼ်း ၼမ်ၸွတ်ႇတူဝ်ႈ တဵမ်ၽႃႉၵေႃႈယဝ်ႉဝႃႈ ပေႃးဝႃႈႁႅင်းလိူၼ်ၼၼ်ႉ ဢွၵ်ႇမႃးၼႆ ႁႅင်းလၢဝ်ၼၼ်ႉ မၼ်းပိူင်ႈႁၼ်သဵၼ်ႈတၢင်းလႆႈၼႆ။ ဢၼ်ၼႆႉ ပီႈၼွင်ႉၵူႈၸၢဝ်းၶိူဝ်း တင်းမူၼ်ႉၽိတ်းဝႃႈ ၸွမ်ပိဝ်တႆးၼႆႉ မၼ်းၽိတ်းၶဝ်ၶႃႈ။ ၸွမ်ပိဝ်မိူင်းႁူမ်ႈတုမ်ၶဝ်ၼၼ်ႉ ၸွမ်ပိဝ်ၵူႈၸၢဝ်းၶိူဝ်းၶဝ်ၼၼ်ႉ လိူင်ၶဵဝ်လႅင် ၵၢင်မီးဝူင်းလိူၼ်ၼၼ်ႉၼႃႇ။ ဢၼ်ၼၼ်ႉ ပီႈၼွင်ႉၶဝ်ဝူၼ်ႉၽိတ်းၶႃႈ တီႈဝႃႈ ၸွမ်ပိဝ်တႆး ၸွမ်ပိဝ်တႆး ၵဝ်ၵေႃႈမီး ၸွမ်ပိဝ်ဢၼ်ဝႃႈၼၼ်ႉ မၼ်းဢမ်ႇမီးမိူင်းလႂ်တီႈပိူၼ်ႈ မၼ်းဢမ်ႇမီးၵမ်ႇၽႃႇတီႈလႂ် မႃးမၵ်းမၼ်ႈပၼ် ၸုမ်းၸၢဝ်းၶိူဝ်းမီးၸွမ်ပိဝ်ၽႂ်မၼ်းၼၼ်ႉ ဢမ်ႇမီးၶႃႈ။ ၵွပ်ႈၼၼ်လႄႈ ၸွမ်ပိဝ်မိူင်းႁူမ်ႈတုမ်ၼႆႉ မၢၼ်ႈၵေႃႈယၢမ်ႈယူႇပႃႈတႂ်ႈ ဢႃႇၼႃႇ ၸွမ်ပိဝ်လိူင်ၶဵဝ်လႅင် ၵၢင်မၼ်းမီးဝူင်းလိူၼ်ၼၼ်ႉၶဝ် လင်သေၶဝ်ဢဝ်ပူႇၶျူဝ်းဢွင်ႇတၢၼ်း ယိုတ်းဢႃႇၼႃႇ တၢႆၵႂႃႇယဝ်ႉၼႆ ဢၼ်ပဵၼ်ၸွမ်ပိဝ်မိူင်းႁူမ်ႈတုမ် ၸွမ်ပိဝ်ဢၼ်ၼႆႉၵေႃႈ ထုၵ်ႇယႃႉလူႉလႅဝ်ၵႂႃႇပႅတ်ႈၶႃႈ။ ၵူၺ်းၵႃႈ SSPP ၵူၼ်းလူင်ၼႆႉ SSPP ၶိုၼ်းၵႂႃႇထၢမ်ၶဝ်ၸဝ်ႈလွင်ႈၼႆႉလႄႈ ဢမ်ႇတွပ်ႇလႆႈၶႃႈ ဢမ်ႇႁူႉ။ ယႃႇပေဝႃႈ ဢၢႆႈသၵ်းၶွၼ်ႇတဝ်ႈၼၼ်ႉ ၶႅၼ်းၼႃႇၼၼ်ႉ ၵႂႃႇထၢမ်မၼ်းတူၺ်း တေႃႇမၼ်းႁူႉၶႃႈ လွင်ႈတႆး လွင်ႈပိုၼ်းတႆးမၼ်းပဵၼ်ၸိူင်ႉႁိုဝ်။ ပေႃးႁဝ်းၶႃႈထၢမ်တႄႉ တိုၵ်ႉဝႃႈ ႁဝ်းမီးလိၵ်ႈႁူမ်ႈမၢႆပၢင်လူင် လိၵ်ႈႁူမ်ႈမၢႆပၢင်လူင်ၼၼ်ႉ မၼ်းၵႂႃႇၸွမ်းပေႃႈမႂ်းဢွင်ႇသၢၼ်းၼၼ်ႉယဝ်ႉ ဢမ်ႇၵိုတ်းယဝ်ႉ။ ဢၼ်မၢၼ်ႈၵူဝ်ယူႇၼႂ်းဝၼ်းမိူဝ်ႈၼႆႉ ၵိုတ်း NCA ဢၼ်ၸဝ်ႈယွတ်ႈသိုၵ်းႁဵတ်းယူႇၼႆႉၵေႃႈယဝ်ႉ။ ၵွပ်ႈသင်လႄႈ NCA ၼႆႉ မၢၼ်ႈၵူဝ်လႃႇ၊ မၼ်းလီၵႂႃႇလိၵ်ႈႁူမ်ႈမၢႆပၢင်လူင် လၢႆထဝ်ႈ။ ၵွပ်ႈၼၼ်လႄႈ ဢၼ်တီႈမႃးလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ မၼ်းမီးလၢႆမိူင်းမႃးပဵၼ်သၢၵ်ႈသေႇမၼ်း လၵ်းထၢၼ်မၼ်း ပိူၼ်ႈမႃးႁူႉမႃးႁူမ်ႈ မႃးလႆႈငိၼ်းၵႂႃႇဝႃႈ ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉၼႆ။ ဢၼ်ၼႆႉလႄႈ မၢၼ်ႈၵူဝ်။ လိၵ်ႈႁူမ်ႈမၢႆပၢင်လူင်ၼၼ်ႉ မီးယၢင်ႇ မီးဢမေႇရိၵၢၼ်ႇၶဝ်ၵူၺ်း ဢမ်ႇၸႂ်ႈႁႃႉႁူႉ။ ဢၼ်ၼႆႉမီးမိူင်းလဵဝ်ၵူၺ်း၊ မီးမိူင်းၵလႃးၼႃႈၽိူၵ်ႇ ဢၼ်ဝႃႈၼၼ်ႉ ႁူႉမိူင်းလဵဝ်ၵူၺ်း။ တႃႇတေၶိုၼ်းၵႂႃႇၽိုၼ်ႉၶိုၼ်ႈမႃးႁေ တႃႇတေဝႃႈမႃးတေႃႇသူႈ ၼႂ်းၵၢၼ်မိူင်းၼၼ်ႉ မၼ်းဢမ်ႇလႆႈယဝ်ႉ လိၵ်ႈႁူမ်ႈမၢႆပၢင်လူင်။ ပေႃးၽၢႆႇၶၢဝ် SSPP ၽၢႆႇသိုၵ်းၶူဝ်းၶဵဝ် SSPP ၶဝ်တႄႉ ႁမ်ႉဝႃႈ လူင်းလၢႆးမိုဝ်း NCA ႁူမ်ႈမၢၼ်ႈၼေႃႈ။ ၵဝ်ထၢမ်တူၺ်းဢိတ်းလူး၊ မႂ်းယူႇႁူမ်ႈမၢၼ်ႈမႃး တႄႇမိူဝ်ႈတႄႇၸႃႉ ၵေႃႇတင်ႈတပ်ႉသိုၵ်းမႃးၼႆႉ မႂ်းတိုၵ်းတႆး တိုၵ်းတႆး တိုၵ်းတႆးမႃးတႃႇသေႇၼႆႉ မႂ်းဢမ်ႇၸႂ်ႈၶီႈၶႃႈမၢၼ်ႈႁႃႉ၊ မႂ်းဢမ်ႇၸႂ်ႈၶီႈၶႃႈဝႃႉႁႃႉ။ ၵဝ်ၶႃႈၶႂ်ႈထၢမ်ၸိူင်ႉၼႆၵွၼ်ႇၼႃႇ။ ၼႃႇ ပေႃးလွင်ႈလၢႆးပၢႆးဝူၼ်ႉၼၼ်ႉ တင်းၸဵၼ်းၸႃးၼၼ်ႉ မၼ်းၵႆၵၼ်ၶႃႈဢေႃႈ။ ၸဵၼ်းၸႃးယၢဝ်းယၢဝ်း ၸဵၼ်းၸႃးၵႆၵႆၶႃႈ။ ၵွပ်ႈပိူဝ်ႈဝႃႈ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇထၢမ်ၵၼ်တူၺ်း။ ၽူႈယႂ်ႇၵူၼ်းလူင် ဢၼ်မီးတၢင်းႁူႉတၢင်းႁၼ်ၼၼ်ႉ တိုၵ်ႉသဵတ်ႈလၢႆ တၢင်းႁူႉတၢင်းႁၼ်ၶဝ်လႄႈ ဢမ်ႇၶႂ်ႈပၼ်ၶေႃႈၵႂၢမ်းလၢတ်ႈ ဢၼ်တီႈပဵၼ်မႃးၸိူဝ်းၼၼ်ႉ တိုၵ်ႉသဵတ်ႈလၢႆယူႇၶႃႈ တႆးႁဝ်းၶႃႈၼႆႉ တိုၵ်ႉသဵတ်ႈလၢႆယူႇ။ ပေႃးၶႂ်ႈလႆႈၵႂၢမ်းႁူႉၵေႃႈ လူဝ်ႇလႆႈမီးငိုၼ်းၵႂႃႇပၼ်ၶဝ်ဢႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းႁူႉၶဝ် ဢၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ႁႂ်ႈမၼ်းတၢႆလႄႈ ႁၢႆလၢႆၵႂႃႇၸွမ်းၶဝ်ဢေႃႈၶႃႈ ၼႃႈ။ ၶဝ်လၢတ်ႈသိုဝ်ႈသိုဝ်ႈၶႃႈၼႆႉ ဢၼ်ၶဝ်ႁူႉမႃးလႄႈ ဢၼ်ၶဝ်လႆႈပူၼ်ႉမႃးၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆ ႁႂ်ႈမၼ်းတၢႆၵႂႃႇပႅတ်ႈၸွမ်းၶဝ်ၼၼ်ႉမူတ်းမူတ်းႁေ ႁဝ်းၶႃႈငဝ်း ဢၼ်ပဵၼ်ၼေႃႇတႅၼ်းၶိူဝ်းလုၼ်ႈမႂ်ႇ ႁဝ်းၶႃႈမႃးသၢင်ႈ ႁဵတ်းသၢင်ႈၸိုဝ်ႈသဵင်မႂ်ႇမႂ်ႇၵႂႃႇၸွမ်းၵၼ်။ ပေႃးၶဝ်ဝူၼ်ႉဝႃႈ တၢင်းဝူၼ်ႉတၢင်းႁူႉၶဝ်ၼၼ်ႉ မၼ်းမီးၵႃႈၶၼ်တၢၼ်ႇၼၼ်ႉၵေႃႈ ဢမ်ႇလီလႆႈပိုၼ်ၽႄႈႁႂ်ႈၵူၼ်းတင်းၼမ် တင်းၵမ်ႇၽႃႇလႆႈႁူႉၵေႃႈ ပွႆႇၶဝ်ၵႂႃႇၶႃႈ။ ဢၼ်ၼႆႉၶႃႈၼႃႈ ပေႃးႁဝ်းမႃးတူၺ်းငဝ်းလၢႆးဢၼ်တီႈတႄႉတႄႉၼႆႉၼႆ ပဵၼ်ၸိူင်ႉႁိုဝ်လႃႇ။ ပေႃးႁဝ်းၶႃႈမႃးဝူၼ်ႉၶိုၼ်း ဝူၼ်ႉတူၺ်းလီလီ ပေႃးၼႆ ဢၼ်လီၸဵပ်းၸႂ်ၼၼ်ႉ မၼ်းဢမ်ႇၸႂ်ႈပိူၼ်ႈမႃးႁဵတ်းပၼ်ႁဝ်း၊ မၼ်းပဵၼ်တႆးႁဝ်းၼင်ႇၵၼ် ၶိုၼ်းမႃးႁဵတ်းတီႈၵၼ်ၼႆၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ပဵၼ်ၸိူင်ႉႁိုဝ် ထွမ်ႇၵႂႃႇထွမ်ႇမႃး တေၵၢင်ႈဝီႈၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းထီႉ 25 1 လိူၼ် ပီ 2025 မိူဝ်ႈၼႆႉ ယၢမ်းဝၢႆးဝၼ်း 1 မူင်း သိုၵ်းမၢၼ်ႈ ၸႂ်ႉႁိူဝ်းမိၼ်သေ မႃးပွႆႇမၢၵ်ႇသႂ်ႇ ၼႂ်းဝဵင်းၵျွၵ်ႉမႄး သွင်ပွၵ်ႈ။ လွင်ႈလူႉသုမ်းလႄႈ တိူဝ်ႉၺႃးၵူၼ်းတႄႉ ဢမ်ႇပႆႇလႆႈႁူႉတႅတ်ႈတေႃး ၸင်ႇၶိုၼ်းတၢင်ႇၼႄပၼ်ထႅင်ႈ ၼႆၶႃႈၼေႃႈ။ ဢွၼ်ၵၼ်ၾၢင်ႉဝႆႉၶႃႈ ပီႈၼွင်ႉသီႇပေႃႉ ၵျွၵ်ႉမႄးႁဝ်းၶဝ် ၵူႈတီႈၵူႈတၢင်း ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မိူဝ်ႈၼႆႉ မိူဝ်ႈဝႃးၼၼ်ႉ ၼႆၶႃႈၼေႃႈ ၺႃးၸုမ်းသိုၵ်းမၢၼ်ႈၼႃႈၵမ် ဢဝ်မၢၵ်ႇပွႆႇသႂ်ႇထႅင်ႈယဝ်ႉၼႆ။ ပဵၼ်ၼႂ်းၵႃႈၶၢဝ်းတၢင်းဢၼ်ပွတ်းပွတ်းဢွၼ်ႇလႄႈ ႁဝ်းၶႃႈပီႈၼွင်ႉ လႆႈမႃးႁူပ်ႉထူပ်းၵၼ် ၼိူဝ်လႅင်းၼိူဝ်ဢွၼ်ႇလၢႆးၸိူဝ်းၼႆႉ ၵေႃႈပဵၼ်ႁႅင်းၸႂ်ပၼ်ၵၼ်ၶႃႈ။ လွင်ႈၽိတ်းၸႃႉထုၵ်ႇၸိူင်ႉႁိုဝ် လွင်ႈၽိတ်းၸႃႉထုၵ်ႇ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈပီႈၼွင်ႉ ၶိုၼ်းမႃးပွင်ႇလႅင်းၼႄၵၼ် ဝႃႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၵႂႃႇၸိူင်ႉႁိုဝ် ဢၼ်ၼႆႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း တေလႆႈပွင်ႇၸႂ် ပွင်ႇၸႂ်ၼိူဝ်ၵၢၼ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၵၼ်ၼၼ်ႉၼႆ ပဵၼ်တီႈႁဝ်းၶႃႈ လီလႆႈၼပ်ႉယမ် လႄႈ ပၼ်ႁႅင်းၸႂ်ၵၼ်ၶႃႈ။ ယႃႇပၼ်ႁႅင်းၸႂ်ၽူႈမိူၵ်ႈမႆႈၶႃႈၼႃႈ။ ဢၼ်ၼႆႉၵေႃႈ ဢၼ်လူႉသုမ်းၼၼ်ႉ ပဵၼ်ၼႂ်းမိူင်းတႆးၵမ်ႈပႃႈၼမ်ၶႃႈၼႃႈ။ ဢၼ်လူႉသုမ်းၼၼ်ႉ ပဵၼ်ၵူၼ်းၼႂ်းမိူင်းတႆးၵမ်ႈပႃႈၼမ်။ ၵူၺ်းၵႃႈဝႃႈ ႁဵတ်းသင်လႄႈ ႁဝ်းၶႃႈ ပီႈၼွင်ႉ ႁဝ်းၶႃႈပီႈၼွင်ႉ ၸိုင်ပေႉၼၢၼ်းပွင်ႇၸႂ်ၵၼ်၊ ႁဝ်းၶႃႈပီႈၼွင်ႉ ၸိုင်ပေႉဢမ်ႇမေႃၽွမ်ႉသဵင်ပဵင်းပၢၵ်ႇၵၼ်။ ၵွပ်ႈၼၼ်လႄႈ ပုၼ်ႈသုၼ်ႇတူဝ်လႄႈ ၵေႃႉၼိုင်ႈလႄႈ တင်းၵေႃႉၼိုင်ႈ မၼ်းပိူင်ႈၵၼ်။ ၸိူင်ႉၼႆလႄႈ တေႁဵတ်းႁႂ်ႈႁဝ်းၶႃႈပီႈၼွင်ႉၼၼ်ႉ ႁၢင်ႇၵႆၵၼ်ၵႂႃႇတိၵ်းတိၵ်း လႄႈ သုမ်းၶၢဝ်းယၢမ်း ၸွမ်းၼင်ႇ ဢၼ်ႁူဝ်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈတုၵ်ႉၶ လႆႈပဵၼ်ၼမ်ႉႁူၼမ်ႉတႃ ၵမ်ႈၽွင်ႈၵေႃႈ ၶိုင်တၢင်းတႃႇႁဵတ်း ပွႆးႁဵတ်းလၢမ်း တႃႇတေႁဵတ်းတၢင်းမူၼ်ႈတၢင်းၵျေႃႇ ၵမ်ႈၽွင်ႈၵေႃႈ တႃႇတေၵေႃႇၵွင်းမူး ႁဵတ်းၽြႃးလူင် ဢၼ်ၼႆႉၵေႃႈ ဢွၼ်ၵၼ်ၶတ်းၸႂ်ၶႃႈ။ ပေႃးၽဵင်ႇဢၼ်ၵဝ်ၶႃႈ တၢင်းဝူၼ်ႉလႄႈ တၢင်းၸဵၼ်းၸႃးၵဝ်ၶႃႈတႄႉ ၽိူဝ်ႇႁဝ်းၶႃႈ ဢမ်ႇၸႂ်ႈဝႃႈၵဝ်ၶႃႈ ဢမ်ႇၼပ်ႉထိုဝ်သႃႇသၼႃႇႁဝ်းၶႃႈၼႃႈ၊ ဢမ်ႇၸႂ်ႈဝႃႈၵဝ်ၶႃႈ ၶႂ်ႈယႃႉသႃႇသၼႃႇပုတ်ႉ ႁိုဝ် ပုတ်ႉထႁဝ်းၶႃႈ။ ပေႃးပဵၼ်မိူၼ်ၸိူင်ႉၵဝ်ၶႃႈဝႃႈတႄႉ မိူၼ်ၸိူင်ႉၼင်ႇဝႃႈ ႁဝ်းၵႂႃႇလူႇ ႁဵတ်းၵျွင်း ႁဵတ်းသိမ်ႇ ႁဵတ်းၵွင်းမူး တီႈၼၼ်ႈတီႈၼႆႈၼႆႉ ၶႃႈႁဝ်းႁၼ်မိူင်းတႆးပွတ်းႁွင်ႇၼၼ်ႉ ၶႃႈႁဝ်းလီသဵတ်ႈလၢႆ လီၶေႃးၶူမ်။ ႁဵတ်းၵႂႃႇၼႆႉ ၵူၼ်းဢၼ်လူႇၼႆႉ ၼပ်ႉငိုၼ်းႁူဝ်ပၢၵ်ႇသႅၼ်ၶႃႈ။ ၵူၺ်းၵႃႈ မၢၵ်ႇၵွင်ႈလႅၼ်ႈမႃးသႂ်ႇၼၼ်ႉ ပဵၼ်ႁူးပဵၼ်ႁွႆး ၵွႆၵႂႃႇၼၼ်ႉ ဢမ်ႇႁၼ်မၼ်း ဢမ်ႇႁၼ်တီႈထွတ်ႈတီႈမျၢတ်ႈ ဢၼ်တႆးႁဝ်းဝႃႈ ႁဵတ်းမႃးယဝ်ႉ လႆႈၵုသူဝ်ႇတၢင်းလီ တီႈၼၼ်ႈတီႈၼႆႈ တဵမ်တဵမ်ထူၼ်ႈထူၼ်ႈ ဢၼ်ဝႃႈၼၼ်ႉ မၢၵ်ႇၵွင်ႈၽူႈၶဵၼ် ၵေႃႈပဵၼ်ဢၼ်ယႃႉလူႉလႅဝ်ပႅတ်ႈ။ တႆးသမ်ႉပဵၼ်ၵူၼ်းၵေႃႉႁႃငိုၼ်း ႁဵတ်းသၢင်ႈၵႂႃႇ။ ၵူၺ်းၵႃႈ ပုၼ်ႈတႃႇတေယႃႉၵွႆပႅတ်ႈၼၼ်ႉၼႆ ပဵၼ်မၢၵ်ႇၵွင်ႈၽူႈမိူၵ်ႈမႆႈၶဝ်။ ပီႈၼွင်ႉၵူၼ်းမိူင်းတႆး လႆႈၵုသူဝ်ႇတီႈလႂ်ၶႃႈ။ ပီႈၼွင်ႉၵူၼ်းမိူင်းတႆး ႁိုဝ် ပုတ်ႉထသႃႇသၼႃႇတႆး လႆႈႁိူဝ်ႈႁိူင်းတီႈလႂ်ၶႃႈ။ ဢၼ်ၼႆႉ သင်ဝူၼ်ႉၽဵင်ႇၵဝ်ၶႃႈ ဝူၼ်ႉလႆႈၼႂ်းၸႂ်လႄႈ ၵူၼ်းတင်းၼမ်ၵေႃႈ တေဝူၼ်ႉလႆႈမိူၼ်ၵဝ်ၶႃႈယူႇ။ ၵူၺ်းၵႃႈ ပိူၼ်ႈဢမ်ႇႁတ်းလၢတ်ႈႁိုဝ် ဢမ်ႇၼၼ်လၢတ်ႈႁိုဝ် ၶႃႈႁဝ်းဢမ်ႇလႆႈႁူႉလႆႈယိၼ်းၸွမ်း။ ၵွပ်ႈၼၼ်လႄႈ ဢၼ်ႁႅင်းငိုၼ်းတီႈဢၼ်ႁဝ်း လႆႈႁပ်ႉလူႇ လႄႈ လႆႈၸွႆႈလူႇ ၵႂႃႇၼပ်ႉႁူဝ်ႁဵင်သႅၼ်မၼ်းၼၼ်ႉ ဢဝ်ၵႂႃႇၵမ်ႉထႅမ်ပၼ်ၼေႃႇတႅၼ်းၶိူဝ်းႁဝ်းၶႃႈ ၵႂႃႇသွၼ်ႁဵၼ်း လိၵ်ႈလၢႆးပၢႆးပိင်ႇၺႃႇၼွၵ်ႈမိူင်း ၵႂႃႇသွၼ်ႁဵၼ်းၵၢၼ်သိုၵ်းၵၢၼ်သိူဝ်ၼွၵ်ႈမိူင်းသေ ႁႂ်ႈမီးလွၵ်းလၢႆးပၢႆးပိင်ႇၺႃႇ တႃႇတေတိုၵ်းလိုပ်ႈၽူႈၶဵၼ် လႄႈ တႃႇတေမႃးႁႄႉၵင်ႈပၼ် ၼေႃႇတႅၼ်းၶိူဝ်းၶႃႈ တႃႇဝၼ်းတၢင်းၼႃႈၼၼ်ႉ ၼႆတႄႉ ၶႃႈႁဝ်းဝူၼ်ႉဝႃႈ တေပဵၼ်ဢၼ်လီသေ ဢၼ်ႁဝ်းၶႃႈ ၵႂႃႇၵေႃႇၵွင်းမူးတီႈၼၼ်ႈ ၵႂႃႇႁဵတ်းၵျွင်းမႂ်ႇတီႈၼႆႈ ၵႂႃႇႁဵတ်းသလွပ်ႈတီႈၼၼ်ႈ ၵႂႃႇႁဵတ်းတၢင်းလူႇတၢင်းတၢၼ်းတီႈၼႆႈၼႆ ဢၼ်ၼၼ်ႉ ၶႃႈႁဝ်းဝူၼ်ႉဝႃႈ ႁဝ်းပႂ်ႉၸၢတ်ႈၼႃႈ။ ၵူၺ်းၵႃႈ ၸၢတ်ႈၼႆႉ ႁဝ်းၶႃႈတေၵိၼ်သင်ၶႃႈလႃႇ။ ႁဝ်းၶႃႈတေၶုတ်းဢဝ်ၼင်လိၼ်ၼၼ်ႉ မိူဝ်းႁုင်ၵိၼ်တႅၼ်းၶဝ်ႈႁဝ်းၶႃႈႁႃႉ။ ဢမ်ႇၼၼ် ႁဝ်းတေဢဝ်တၢင်းလီၵုသူဝ်ႇၼၼ်ႉ ဝႆႉၸၢတ်ႈၼႃႈဝႆႉၶႃႈႁႃႉ။ မီးၵေႃႉလႂ်ၶႃႈ ဢၼ်ႁဵတ်းတၢင်းလီၵုသူဝ်ႇဝႆႉ ၸၢတ်ႈၼႆႉတဵမ်တဵမ်ထူၼ်ႈထူၼ်ႈၼႃႇ ၸၢတ်ႈၼႃႈမၼ်းတေဢမ်ႇလႆႈတုၵ်ႉၶ။ မီးၽႂ်ႁၼ် မီးၽႂ်တွင်းၸၢတ်ႈ မႃးလၢတ်ႈၼႄၶႃႈႁဝ်းၸၢႆးဝၼ်းၽွင်ႈၼႃႇ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၶႂ်ႈယႃႉသႃႇသၼႃႇၶႃႈ။ ပေႃးဝႃႈ ဝၢၼ်ႈမိူင်းႁိူဝ်ႈႁိူင်းၵတ်းယဵၼ်ၶိုၼ်ႈယႂ်ႇယဝ်ႉ ပေႃးၼႆၸိုင် ဢမ်ႇမီးၽေးၶဵၼ် ဢမ်ႇမီးပၢင်တိုၵ်း ဢမ်ႇမီးသိုၵ်းသိူဝ် ဢၼ်မႃးမိူၵ်ႈလိူင်ႇတေႃႇၼႂ်းမိူင်းတႆးႁဝ်းၶႃႈတႄႉ ၶႂ်ႈႁဵတ်းတီႈလႂ်ၵေႃႈယဝ်ႉၶႃႈ ၶႃႈႁဝ်းဢမ်ႇဝႃႈသင်။ ၶႂ်ႈႁဵတ်းၼႂ်းဝၢင်းႁိူၼ်းသူၸဝ်ႈၵူၺ်းၵေႃႈလႆႈၶႃႈ ၶႃႈႁဝ်းဢမ်ႇဝႃႈသင်။ လွင်ႈတၢင်းၸိူဝ်းၼႆႉ ပဵၼ်ၸေႇတၼႃႇၽႂ်ၸေႇတၼႃႇမၼ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းႁဵတ်းပႆႇယဝ်ႉ ပိူၼ်ႈမႃးဢဝ်ၵွႆပႅတ်ႈ။ ႁဝ်းႁဵတ်းယဝ်ႉယဝ်ႉ ပႆႇလႆႈတၢင်ႇတီႈ ပႆႇလႆႈႁဵတ်းဢၼ်ၼၼ်ႉၼႆ ပိူၼ်ႈမႃးမၢၵ်ႇပွႆႇသႂ်ႇၵွႆပႅတ်ႈ။ ဢၼ်ၼႆႉပဵၼ်လွင်ႈလူႉသုမ်း လႄႈ ပဵၼ်လွင်ႈဢၼ်တၢင်းဝူၼ်ႉၸဵၼ်းၸႃး ဢၼ်တိုၼ်ႈတိုၼ်ႈၶွင်တႆးႁဝ်းၶႃႈယူဝ်ႉၼႆ။ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈၼႃႇ။ ယႃႇပေဝူၼ်ႉၸႂ်လမ်လႄႈလႃႇ ၶႃႈႁဝ်းၸၢႆးဝၼ်း ၶိုၼ်းၵႂႃႇဝူၼ်ႉ ၶိုၼ်းၶူၼ်ႉမူၼ်ႉမေး ၶိုၼ်းထွမ်ႇတူၺ်းလီ ၸတ်းတူၺ်းလီ ဢၼ်တီႈၵဝ်ၶႃႈလၢတ်ႈၵႂႃႇၼႆႉ ၽိတ်းယူႇႁႃႉ ထုၵ်ႇႁႃႉၼႆ ပၼ်တၢင်းႁၼ်ထိုင်မႃးလႆႈယူႇၶႃႈၼႃႇ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။